မႂ်ႇသုင်ၶႃႈ ပီႈၼွင်ႉၸၢဝ်းၵႂၢမ်းမိူင်းသၼ်လွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 14 လိူၼ်ထီႉ 12 ပီဢင်းၵိတ်ႉ 2019 ၶႃႈ။ ၶမ်ႈၶိုၼ်းၼႆႉ ၶၢဝ်းယၢမ်း 9 မူင်းပၢႆၼႆႉၼေႃႈ ၼႂ်းၸိုင်ႈထႆး ၵေႃႈမႃးႁူပ်ႉမႃးၺႃးၵၼ် တင်းၶႃႈၸၢႆးယွတ်ႈၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ လၢႆးၵၢၼ် ပုၵ်ႉတႆးတိုၼ်ႇၼႆႉၼေႃႈ ဢွၼ်ပီႈၼွင်ႉတႆးၶႃႈ မႃးႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၼေႃႈ ႁူဝ်ၶၢဝ်ႇၶေႃႈထီႉၼိုင်ႈၼႆႉၼေႃႈ ဢၼ်ၼႆႉၵေႃႈ ၵဵဝ်ႇလူၺ်ႈတင်းသိုၵ်းမၢၼ်ႈၶဝ်ၼႆႉၼေႃႈ တေႁုပ်ႈသိမ်းတီႈလိၼ် ၵူၼ်းဝၢၼ်ႈၵူၼ်းမိူင်း ပီႈၼွင်ႉမိူင်းၵႅတ်ႇၼႃႇ ၸႄႈဝဵင်းလႃႈသဵဝ်ႈၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈမႃး လဵပ်ႈႁဵၼ်းၶၢဝ်ႇၵႂႃႇၸွမ်းၵၼ်ၼႆႉၼေႃႈ။ သိုၵ်းမၢၼ်ႈတေသိမ်းတီႈလိၼ် ၵူၼ်းဝၢၼ်ႈမွၵ်ႈ 100 ဢေႇၵပၢႆသေ တေတင်ႈတပ်ႉၵွင်လူင် တီႈမိူင်းၵႅတ်ႇလႄႈလႃႈသဵဝ်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 12 2019 ၶႃႈ။ သိုၵ်းမၢၼ်ႈ တပ်ႉၽၢႆႇတႂ်ႈၵုမ်းၵမ် တိူင်းသိုၵ်း ယမခ လႃႈသဵဝ်ႈ တေသိမ်းဢဝ်တီႈလိၼ် တီႈသူၼ် ပၢင်လဵင်ႉဝူဝ်းၵႂၢႆးသေ တေၶဝ်ႈပၵ်းတပ်ႉၵွင်လူင် တီႈၼႂ်းဢိူင်ႇမိူင်းၵႅတ်ႇ ၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၼႆႉၼေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 12 2019 ပူၼ်ႉမႃးၼၼ်ႉၼႆႉၼေႃႈ တင်းသိုၵ်းမၢၼ်ႈၶဝ် လႆႈပွင်ႇၶၢဝ်ႇၸူး ၽူႈၵွၼ်းဢိူင်ႇသေ ႁႂ်ႈၵူၼ်းဝၢၼ်ႈ ၵႂႃႇၽဵဝ်ႈဢဝ် ၶူဝ်းၶွင်ၼႆႉၼေႃႈ တီႈၼႂ်းသူၼ်ၼႂ်းႁႆႈၼႆႉၼေႃႈ ႁႂ်ႈတႅပ်းဢဝ် မႆႉဢဝ်ၽိုၼ်း ၸွမ်းၸိူဝ်းၼႂ်းပိုၼ်ႉတီႈ ဢၼ်မီးတီႈၵွင်းလွႆ ႁိမ်းၸမ်ဝၢၼ်ႈၸိူဝ်းၼၼ်ႉၼႆႉၼေႃႈ ယႃႇႁႂ်ႈဝႆႉသင်ၼႆသေၼႆႉၼေႃႈ။ ၽၢႆႇတပ်ႉသိုၵ်းမၢၼ်ႈၼေႃႈ တေသိမ်းဢဝ်တီႈလိၼ် 100 ဢေႇၵၼၼ်ႉသေ တေပၵ်းတပ်ႉၵွင်လူင်ၼႆယဝ်ႉၼႆႉၼေႃႈ။ ၵဵဝ်ႇလူၺ်ႈလွင်ႈၼႆႉသေ ၵူၼ်းမိူင်းၼႂ်းပိုၼ်ႉတီႈမိူင်းၵႅတ်ႇ လၢတ်ႈၼႄဝႃႈ တီႈလိၼ်ဢၼ်သိုၵ်းမၢၼ်ႈၶဝ် တေၶႂၢၵ်ႈႁဵတ်း တပ်ႉဢမျွၵ်ႉၶဝ်ၼၼ်ႉတႄႉ ပဵၼ်တၢင်းၵွင်းလွႆ ၽၢႆႇဢွၵ်ႇတပ်ႉ ၶမယ 366 ၼၼ်ႉ ၶဝ်တေၶႂၢၵ်ႈဢဝ်ၵႂႃႇတီႈလိၼ်ၼၼ်ႉ မွၵ်ႈ 100 ဢေႇၵၼႆႉ တီႈလိၼ် တီႈလိၼ်ၵွင်းလွႆတေႃႈလဵဝ် ၶဝ်ၸႂ်ႉၸဝ်ႈၶွင်သူၼ်ၼၼ်ႉ ႁႂ်ႈၵႂႃႇတႅပ်းဢဝ်မႆႉမွၵ်ႇၸရီႇ ဢွၵ်ႇယဝ်ႉၵေႃႈ လူတ်ႉၵႃးဢၼ်တေၶဝ်ႈမႃးထူၺ်ႈၼႃႈလိၼ်ၶဝ်ၼၼ်ႉၵေႃႈ တၢင်ႇမႃးဝႆႉယဝ်ႉ။ လွင်ႈၼႆႉ ႁဝ်းၶႃႈၵူၼ်းမိူင်းၵႅတ်ႇ ၶႂ်ႈတုၵ်းယွၼ်းထိုင်တႄႉ ဢမ်ႇၶႂ်ႈပၼ်ႁဵတ်းပၼ် တၢင်ႇတီႈၼႆၶႃႈၼႆႉၼေႃႈ၊ ႁႂ်ႈပၼ်တၢင်ႇတီႈၼႆႉၼေႃႈ။ ယွၼ်ႉဝႃႈ တေတုမ်ႉတိူဝ်ႉ တီႈလဵင်ႉဝူဝ်းၵႂၢႆးသေဢမ်ႇၵႃး ယဝ်ႉၵေႃႈ ပဵၼ်တီႈသူၼ်မႆႉ တႃႇၵၢၼ်ႁႃလဵင်ႉတွင်ႉ ၵူၼ်းမိူင်းႁဝ်းၶႃႈၸိူဝ်းၼႆႉဢေႃႈ ဝႃႈၼႆၼေႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 11 2019 ပူၼ်ႉမႃးၼၼ်ႉၵေႃႈ ယူႇတီႈတပ်ႉသိုၵ်းမၢၼ်ႈ ၶမယ 366 ၼႆႉ တဵၵ်းတဵင်ၸႂ်ႉၵူၼ်းဝၢၼ်ႈ တီႈၼႂ်းဢိူင်ႇမိူင်းၵႅတ်ႇ မွၵ်ႈ 10 ဝၢၼ်ႈပၢႆ ႁႂ်ႈၵႂႃႇလွမ်ႉႁူဝ်ႉတပ်ႉ ပၵ်းၶႂၢၵ်ႈ ပၵ်းၼၢမ်ပၼ်သွင်ၸၼ်ႉ တင်းသီႇၼႃႈ ႁႂ်ႈယဝ်ႉၼႂ်းဝၼ်းလဵဝ် ဝႃႈၼႆၼႆႁဝ်းၼေႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ တပ်ႉသိုၵ်းမၢၼ်ႈၶဝ်ၼႆႉၼေႃႈ လႆႈပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ်ၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇႁိူတ်ႇဢမ်ႇဝၢႆးၼႆႉၼေႃႈ၊ တီႈၼိုင်ႈယဝ်ႉတီႈၼိုင်ႈၼႆႉၼေႃႈ၊ မိူင်းၼိုင်ႈယဝ်ႉမိူင်းၼိုင်ႈၼႆႉၼေႃႈ။ ၶၢဝ်းတၢင်း ပူၼ်ႉမႃး 70 ပီပၢႆၶႃႈ ပီႈၼွင်ႉတႆးၽႅၼ်ႇလိၼ်ယႂ်ႇ တီႈဢၼ်ၼႆႉၼေႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ၶဝ်မႃး ႁုပ်ႈသိမ်းဢဝ်ဢႃႇၼႃႇၼႆႉၼေႃႈ ၼႂ်းပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ၵူႈၸၢဝ်းၶိူဝ်း ၵႂႃႇယူႇဝႆႉၼႂ်းၵမ်မိုဝ်းၶဝ်သေလႄႈၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈလႄႈ ပီႈၼွင်ႉၵူႈၸၢဝ်းၶိူဝ်း တီႈယူႇဝႆႉၼႂ်းမိူင်းသၼ်လွႆၸိုင်ႈတႆး ဢမ်ႇမီးလွင်ႈတႅပ်းတတ်းႁင်းၶေႃၼႆႉၼေႃႈ၊ ဢမ်ႇမီးသုၼ်ႇလႆႈသုၼ်ႇပဵၼ်ႁင်းၶေႃၼႆႉၼေႃႈ၊ ႁဝ်းၶႃႈ ႁဵတ်းသင်ဢမ်ႇလႆႈၶႃႈ ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၶႃႈ ယူႇဝႆႉၼႆႉၼေႃႈ ၽၢႆႇတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ်ၼႆႉၼေႃႈ။ ၵွပ်ႈၼႆလႄႈ ၶႃႈၸၢႆးယွတ်ႈၼုမ်ႇၼေႃႈ ၶႂ်ႈတုၵ်းသူၼ်းထိုင်ၼႆႉၼေႃႈ ပီႈၼွင်ႉတႆးၶႃႈ တီႈဢၼ် တိုၵ်းလူင်ၽိတ်းသေလႄႈ ၵႂႃႇၵမ်ႉထႅမ်ပၼ် ၼၢင်းဢွင်ႇသၢၼ်းသူႉၵျီႇလႄႈ တပ်ႉသိုၵ်းမၢၼ်ႈၼၼ်ႉၼႆ ပီႈၼွင်ႉတႆးႁဝ်းၶႃႈ ဝူၼ်ႉထုၵ်ႇယဝ်ႉႁႃႉၼႆႁႃႉၼေႃႈ။ ဢမ်ႇဝူၼ်ႉတူၺ်းၶိုၼ်းတၢင်းလင်ယဝ်ႉႁႃႉၼႆၼေႃႈ။ တီႈဢၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ထုၵ်ႇသိုၵ်းမၢၼ်ႈၶဝ်ၼႆၼေႃႈ ပေႉၵိၼ်လူလၢႆႁႅမ်တၢႆၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ မႃးတင်းၼမ်ၼၼ်ႉၼႆ ပီႈၼွင်ႉတႆးႁဝ်းၶႃႈ တီႈဢၼ်ၼႆၼေႃႈ ၵႂႃႇၵမ်ႉထႅမ်ပၼ်ႁႅင်း ၼၢင်းဢွင်ႇသၢၼ်းသူႉၵျီႇလႄႈ တပ်ႉသိုၵ်းမၢၼ်ႈၼၼ်ႉၼႆ ပီႈၼွင်ႉတႆးႁဝ်းၶႃႈ ၸဝ်ႈၵႂႃႇပၼ်ႁႅင်းၸိူဝ်းၼႆႉၼႆၼေႃႈ တေႁဵတ်းယုမ်ႉၼႂ်းၵႄႈၼမ်ႉတႃယူႇၶႃႈႁႃႉၼႆၼေႃႈ။ ၵွပ်ႈဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တီႈယူႇဝႆႉတၢင်းၼွၵ်ႈတၢင်းလင်ၼႆၼေႃႈ ၵေႃႈတိုၵ်ႉလႆႈတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆၼေႃႈ လႆႈပၢႆႈလႆႈၼီ လႆႈၶီလႆႈမႆႈ ၼမ်ႉတႃတူၵ်း ယူႇတီႈၼိုင်ႈယဝ်ႉတီႈၼိုင်ႈၼႆႁႃႉၼေႃႈ။ ၵမ်းၵႂႃႇသိမ်းဢဝ်သူၼ်ႁႆႈၼႃးပိူၼ်ႈ ဝၢၼ်ႈၼၼ်ႉဝၢၼ်ႈၼႆႉၼႆၼေႃႈ ၼႆၶႃႈ။ ပီႈၼွင်ႉတႆးႁဝ်းၶႃႈ တီႈယူႇဝႆႉၼႂ်းၶူးၼႂ်းဝဵင်း ဢၼ်ၼႆႉၵေႃႈ ပဵၼ်ထႅင်ႈလွင်ႈၼိုင်ႈၼႆၼေႃႈ။ ယူႇၼႂ်းဝဵင်းသဵမ်ဝႃႈ ယူႇဝၢၼ်ႈၼွၵ်ႈသဵမ်ဝႃႈၼႆၼေႃႈ ႁဝ်းၶႃႈပဵၼ်ပီႈၼွင်ႉတႆး လူဝ်ႇလႆႈႁၵ်ႉၸိူဝ်ႉၶိူဝ်းတႆး လူဝ်ႇလႆႈပၼ်ႁႅင်းတႆး ဢၼ်ၼႆႉၶႃႈ ပိူၼ်ႈၸင်ႇလႆႈႁွင်ႉဝႃႈ ပီႈၼွင်ႉတႆး ႁူဝ်ၸႂ်ၸႅတ်ႈၸၢင်ႇ ႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်း။ ပီႈၼွင်ႉတႆး ႁူဝ်ၸႂ်ၵေႃႈပဵၼ်တႆး တူဝ်ၵေႃႈပဵၼ်တႆးၼႆႁႃႉၼေႃႈ ဢၼ်ၼႆႉၶႃႈ ၸင်ႇလႆႈႁွင်ႉဝႃႈ ပီႈၼွင်ႉတႆးႁဝ်း တႆးၸႅတ်ႈၸၢင်ႇၼႆႁႃႉၼေႃႈ။ သင်ဝႃႈႁဝ်းၶႃႈပဵၼ်ၵူၼ်းတႆး သမ်ႉဢမ်ႇပၼ်ႁႅင်းတႆး ဢမ်ႇၵမ်ႉထႅမ်တႆးၼႆၼေႃႈ သမ်ႉၵႂႃႇၵမ်ႉထႅမ်ပိူၼ်ႈ ၵႂႃႇၸွႆႈလိူဝ်ၸၢဝ်းၶိူဝ်းပိူၼ်ႈၼႆၼေႃႈ ဢၼ်ၼႆႉသမ်ႉတေႁွင်ႉဝႃႈပီႈၼွင်ႉတႆးၸိူင်ႉႁိုဝ်ၶႃႈ။ ၶႃႈဝူၼ်ႉဝႃႈတႄႉၼေႃႈ မၼ်းတေပဵၼ်ပီႈၼွင်ႉတႆး ႁူဝ်ၸႂ်မၢၼ်ႈၵႂႃႇယဝ်ႉၼႆႁႃႉၼေႃႈ။ တူဝ်ပဵၼ်တႆးႁႃႉ တႄႉၸႂ်ၼၼ်ႉ ႁၵ်ႉၸၢဝ်းၶိူဝ်းပိူၼ်ႈၼႆၼေႃႈ ဢမ်ႇႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းတူဝ်ၸဝ်ႈၵဝ်ႇၼႆၼေႃႈ။ ႁဝ်းၶႃႈပဵၼ်တႆး လူဝ်ႇလႆႈပၼ်ႁႅင်းတႆး လူဝ်ႇလႆႈၵမ်ႉထႅမ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈမိူၼ်ၵၼ်ၼႆၼေႃႈ။ တေလႆႈႁၼ်ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ဢၼ်ၶႃႈၸၢႆးၼုမ်ႇဢွၵ်ႇၵႂႃႇ ၶၢဝ်ႇမိူဝ်ႈဝႃးၼၼ်ႉၵေႃႈ ၼၼ်ႉပဵၼ်ပီႈၼွင်ႉတႆးႁဝ်းၶႃႈ တီႈမိူင်းယၢင်းလႅင်ၼေႃႈ ၼၼ်ႉၵေႃႈ ထုၵ်ႇသိုၵ်းမၢၼ်ႈဢဝ်ၼႆၼေႃႈ သိမ်းဢဝ်တီႈလိၼ်သူၼ်ႁႆႈၼႃး မိူဝ်ႈၼိုင်ႈပီ 1990 ၼႆႁႃႉၼေႃႈ။ ၶၢဝ်းတၢင်းႁိုင်တႄႉတႄႉၶႃႈ တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ထုၵ်ႇသိုၵ်းမၢၼ်ႈၶဝ်ၼႆၼေႃႈ လႆႈပိုတ်ႇဢမူႉၶလီးၼႆၼေႃႈ ဢဝ်တၢမ်ႇတၢင်းၽိတ်းၼႆၼေႃႈ တႃႇ 27 ၵေႃႉၼႆၼေႃႈ တီႈမိူင်းယၢင်းလႅင်ၼႆၼေႃႈ ၼၼ်ႉၵေႃႈ လီမွင်ၸႂ်ၸွမ်းၼႆၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈတႄႉတႄႉၼႆၼေႃႈ ပဵၼ်ၸဝ်ႈသူၼ်ၸဝ်ႈၼႃး သမ်ႉမႃးထုၵ်ႇၺႃးၼႆၼေႃႈ သိုၵ်းမၢၼ်ႈၶဝ် ထိၼဵၵ်းတဵၵ်းတဵင် ပၼ်တၢမ်ႇတၢင်းၽိတ်းထႅင်ႈၼႆၼေႃႈ ႁႂ်ႈလႆႈ တူၵ်းတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆၼေႃႈ ၼႆၶႃႈ။ ပီႈၼွင်ႉတႆးၽႅၼ်ႇလိၼ်ယႂ်ႇႁဝ်းၶႃႈ ႁၼ်ၸိူင်ႉၼႆ ႁူႉၸိူင်ႉၼႆယဝ်ႉၼႆ တေၶႂ်ႈသိုပ်ႇပၼ်ႁႅင်း ၵူၼ်းတီႈဢၼ် မႃးယႃႉမႃးၵဝ်းၼႆၼေႃႈ ႁဵတ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ လႆႈပၢႆႈလႆႈၼီၼႆႉ လႆႈၶီလႆႈမႆႈ လႆႈၼမ်ႉတႃတူၵ်း ယူႇၵူႈမိုဝ်ႉၵူႈဝၼ်းၼႆၼႆႉ တိုၵ်ႉတေၵမ်ႉထႅမ်ပၼ်ႁႅင်းထႅင်ႈယူႇၶႃႈၼႆၼေႃႈ။ ဢၼ်ၼႆႉ ၶႂ်ႈယွၼ်းၽၢၵ်ႇထိုင်ၼႆၼေႃႈ ပီႈၼွင်ႉတႆးႁဝ်းၶႃႈ တီႈဢၼ်ၵႂႃႇၵမ်ႉထႅမ်ပၼ်ႁႅင်း ၼၢင်းဢွင်ႇသၢၼ်းသူႉၵျီႇလႄႈ တပ်ႉသိုၵ်းမၢၼ်ႈၶဝ်ၼႆၼေႃႈ။ ဢၼ်ၼႆႉၵေႃႈ ၽၢၵ်ႇၵႂၢမ်းထၢမ်ဝႆႉၼႆၼေႃႈ။ ႁဝ်းၶႃႈပဵၼ်ၵူၼ်းတႆးၵေႃႈ လူဝ်ႇမေႃႁၵ်ႉတႆးႁႃႉ ၸိူဝ်ႉပႅင်း ၸိူဝ်ႉမူင်ႈၵေႃႈမူင်ႈပႅင်းၼႆၼေႃႈ ၸိူဝ်ႉမႅင်းၵေႃႈမႅင်းႁၵ်ႉၼႆၼေႃႈ။ မူဝ်းၽၢတ်ႇၽုင်ပဵၼ်ၼိူဝ်ႉ ၵူၼ်းၽၢတ်ႇၸိူဝ်ႉၽၢတ်ႇၶိူဝ်းပဵၼ်ပိူၼ်ႈၼႆၼေႃႈ။ ဢၼ်ၼႆႉၶႃႈ သင်ဝႃႈႁဝ်းၶႃႈဢမ်ႇႁၵ်ႉၸိူဝ်ႉႁၵ်ႉၶိူဝ်း ႁဝ်းၶႃႈၵႂႃႇႁၵ်ႉၸၢဝ်းၶိူဝ်းပိူၼ်ႈ ႁဝ်းၶႃႈၵႂႃႇၸႂ်ယႂ်ႇပိူၼ်ႈၼႆ ဢၼ်ၼႆႉမၼ်းဢမ်ႇၶႅမ်ႉႁႃႉ။ ဢဝ်ပိူၼ်ႈဢွၼ်ႁူဝ်ထူဝ်းၼႃႈႁဝ်းၶႃႈသေလႄႈ ႁဝ်းၶႃႈၸွမ်းတၢင်းလင်ပိူၼ်ႈၼႆၼႆၼေႃႈ ပိူၼ်ႈဢဝ်ၵႂႃႇတၢင်းလႂ်ၵေႃႈလႆႈၵႂႃႇတၢင်းၼၼ်ႉႁႃႉ။ ပိူၼ်ႈပဵၼ်ၸိူင်ႉၼႆၼႆ မီးသင်ၶႃႈ တီႈပိူၼ်ႈၸုင်ၵႂႃႇၼႆၼေႃႈ ၵေႃႈတေမီးဝူဝ်းမီးၵႂၢႆးၼႆၼေႃႈ ပီႈၼွင်ႉတႆးႁဝ်းၶႃႈ ၵေႃႈတေလႆႈႁၼ်ယူႇၼႆၼေႃႈ တီႈမၼ်းၸုင်သၢႆလင်ၵႂႃႇၼၼ်ႉၼႆၼေႃႈ။ ဢေႃႈ ဢၼ်ၼႆႉၶႃႈ ႁဝ်းၶႃႈယႃႇပေၵႂႃႇတၢင်းလင်ပိူၼ်ႈၼႆၼေႃႈ ႁဝ်းၶႃႈၵေႃႈ ၵႂႃႇတၢင်းၼႃႈပိူၼ်ႈ ႁဵတ်းၵေႃႉလဵဝ် ဝူၼ်ႉၵေႃႉလဵဝ် ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်း။ ႁဝ်းၶႃႈၼႆႉၼေႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၼႆႉၵေႃႈ ဢမ်ႇဝႃႈယူႇဝႆႉ ဝၢၼ်ႈလႂ်မိူင်းလႂ်ၼႆႉၼေႃႈ ႁဝ်းၶႃႈၵေႃႈ လူဝ်ႇလႆႈမႃး ၽွမ်ႉႁူမ်ႈၵၼ်သေလႄႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ထိုင်မႃးဝၼ်းမိူဝ်ႈၼႆႉၼႆႉ ပီႈၼွင်ႉတႆးၶႃႈ ပီႈၼွင်ႉတႆး ၵပ်းပၢၼ်မႂ်ႇၼႆႉၼေႃႈ ၵပ်းပၢၼ်သူဝ်ႇသျႄႇဢွၼ်ႇလၢႆး ပီႈၼွင်ႉတႆးၶႃႈၵေႃႈ တူင်ႉတူဝ်တူင်ႉတိုၼ်ႇ ၵၢၼ်ဝၢၼ်ႈၵၢၼ်မိူင်းၵၼ် ၶိုၼ်ႈမႃးၼမ်တႄႉတႄႉၼႆႉၼေႃႈ။ ၵူၺ်းၵႃႈ ၼိုင်ႈၼမ်ၼိုင်ႈလီၼႆႉၶႃႈၼေႃႈ။ ဢၼ်ၼႆႉၶႃႈ ၵႂၢမ်းပိူၼ်ႈဝႃႈဝႆႉ ပိူၼ်ႈၼမ်ၵေႃႈပိူၼ်ႈလီ ႁဝ်းၼမ်ၵေႃႈႁဝ်းလီၶႃႈ။ ပီႈၼွင်ႉတႆးၶႃႈ တူင်ႉတူဝ်တူင်ႉတိုၼ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၵၼ်ၼမ်ၼမ်ၼႆႉ ပိူၼ်ႈတေလႆႈႁူႉ ပိူၼ်ႈတေလႆႈႁၼ် ပိူၼ်ႈတေလႆႈၵူဝ်ၼႆႉၼေႃႈ ဝႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၵေႃႈ တူင်ႉတိုၼ်ႇ ၵၢၼ်ဝၢၼ်ႈၵၢၼ်မိူင်းၵၼ်ယဝ်ႉၼႆႉၼေႃႈ။ ဢမ်ႇလႆႈယူႇမိူဝ်ႈၵွၼ်ႇပူၼ်ႉမႃးၼႆႉၼေႃႈ ႁဝ်းၶႃႈ ဢမ်ႇလႆႈၼွၼ်းလပ်းၽၼ်လီၼႆႉၼေႃႈ ဢမ်ႇလႆႈမိူၼ်မိူဝ်ႈၵွၼ်ႇယဝ်ႉၼႆႉၼေႃႈ။ ပီႈၼွင်ႉတႆး ၵပ်းပၢၼ်မႂ်ႇၼႆႉၼေႃႈ သႂ်ႇၸႂ်ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်းၶႃႈ။ ဢၼ်ၼႆႉၶႃႈ ၶႂ်ႈၽၢၵ်ႇဝႆႉၼႆႉၼေႃႈ ပီႈၼွင်ႉတႆးၶႃႈ ယႃႇပေလူင်လိုမ်းၼႆႉၼေႃႈ ဝႃႈႁဝ်းၶႃႈ မီးၸိူဝ်ႉၶိူဝ်းလႄႈဝၢၼ်ႈမိူင်းၼႆႉၼေႃႈ။ ပီႈၼွင်ႉတႆးၶႃႈၵေႃႈ ပဵၼ်ၸၢဝ်းၶိူဝ်းတီႈဢၼ်ယိင်ႈယႂ်ႇၼႆႉၼေႃႈ ယၢမ်ႈယူႇတႂ်ႈဢႃႇၼႃႇဢေႃးၸႃႇၶွင်ၽႂ်ၼႆႉၼေႃႈ မိူဝ်ႈၵွၼ်ႇပူၼ်ႉမႃးၼၼ်ႉၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ လႆႈၵႂႃႇယူႇ တူၵ်းယူႇတႂ်ႈဢႃႇၼႃႇဢေႃးၸႃႇၶွင်သိုၵ်းမၢၼ်ႈၶဝ်ၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ လူဝ်ႇလႆႈမႃးဢွၼ်ၵၼ်ၼႆႉၼေႃႈ တေႃႇသူႈသေလႄႈ ႁႂ်ႈပေႃးလႆႈၶိုၼ်းမႃး မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉ ႁႂ်ႈပေႃး ၼင်ႇႁိုဝ်တေပဵၼ်မႃးလႆႈၼႆႉၼေႃႈ မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ်ၼႆႉၼေႃႈ ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း မီးသုၼ်ႇလႆႈသုၼ်ႇပဵၼ် တႅပ်းတတ်းႁင်းၶေႃၼႆႉၼေႃႈ မီးသုၼ်ႇလႆႈႁင်းၶေႃၼႆႉၼေႃႈ။ ဢၼ်ၼႆႉၶႃႈ လူဝ်ႇလႆႈပဵၼ်ဝႆႉၸိူင်ႉၼႆၼႆႉ ပေႃးထိုင်မႃးဝၼ်းၼၼ်ႉၼေႃႈ ပီႈၼွင်ႉတႆးၶႃႈၵေႃႈ တေလႆႈယူႇလီ မီးငိုၼ်းမီးၶမ်း ဢမ်ႇလႆႈတုၵ်ႉၶ ယၢပ်ႇပိုတ်ႇၵိၼ်းၸႂ် ဢမ်ႇလူဝ်ႇပၢႆႈၵႂႃႇတၢင်းလႂ်ၶႃႈ။ သင်ဝႃႈၶႃႈ လႆႈပူၵ်းပွင်ဝၢၼ်ႈမိူင်းႁင်းၵူၺ်း လႆႈဢုပ်ႉပိူင်ႇဝၢၼ်ႈမိူင်းႁင်းၵူၺ်းၼႆႉၼေႃႈ မိူၼ်ၼင်ႇ ၸၢဝ်းၶိူဝ်းပိူၼ်ႈၼၼ်ႉၼႆႉၼေႃႈ ႁဝ်းၶႃႈၵေႃႈ တေမီးတၢင်းသိူဝ်းၸႂ်ၼႆႉၼေႃႈ ႁဝ်းၶႃႈၵေႃႈ တေဢမ်ႇလႆႈယူႇ ၽၢႆႇတႂ်ႈၽၢႆႇၶႃႈ။ လွင်ႈတၢင်းမၼ်းပဵၼ်ၸိူင်ႉၼႆၼႆႉၼေႃႈ။ ဢမ်ႇၼၼ် ပီႈၼွင်ႉတႆးၶႃႈ ဢမ်ႇၶႂ်ႈပူၵ်းပွင်ဝၢၼ်ႈမိူင်းႁင်းၵူၺ်းၼႆႉၼေႃႈ တေၶႂ်ႈယူႇၽၢႆႇတႂ်ႈပိူၼ်ႈသေလႄႈ ဢဝ်ပိူၼ်ႈ ႁဵတ်းၽူႈၼမ်းႁဝ်းၶႃႈသေလႄႈ ၸွမ်းလင်ပိူၼ်ႈသေၼႆႉၼေႃႈ ပိူၼ်ႈဢွၵ်ႇၵႂႃႇတၢင်းလႂ်ၵေႃႈ ၵႂႃႇတၢင်းၼၼ်ႉၼႆႉၼေႃႈ ပဵၼ်ၵႂႃႇၸိူင်ႉၼႆၶႃႈႁႃႉၼႆႉၼေႃႈ။ မိူၼ်ၼင်ႇၶၢဝ်းတၢင်းပူၼ်ႉမႃး 70 ပီပၢႆၼႆႉၼေႃႈ ပီႈၼွင်ႉတႆးၶႃႈၵေႃႈ ဢမ်ႇႁၼ်လႆႈလီသင်ၶိုၼ်ႈမႃးၼႆႉၼေႃႈ ပီႈၼွင်ႉတႆးၶႃႈၵေႃႈ တိုၵ်ႉလႆႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်ၼႆႉၼေႃႈ ပီႈၼွင်ႉတႆးၶႃႈၵေႃႈ တိုၵ်ႉလႆႈပၢႆႈလႆႈၼီ လႆႈၶီလႆႈမႆႈၼႆႉၼေႃႈ လႆႈပၢႆႈၵႂႃႇဝၢၼ်ႈၼိုင်ႈမိူင်းၼိုင်ႈၼႆႉၼေႃႈ ပၢႆႈမႃးယူႇမိူင်းထႆး ပၢႆႈၵႂႃႇယူႇမိူင်းၶႄႇၼႆႉၼေႃႈ ဢၼ်ၼႆႉၶႃႈ။ သင်ဝႃႈႁဝ်းၶႃႈမီး ႁဝ်းၶႃႈလႆႈဢုပ်ႉပိူင်ႇဝၢၼ်ႈမိူင်းႁင်းၶေႃၼႆႉ ႁဝ်းၶႃႈလႆႈဢုပ်ႉပိူင်ႇဝၢၼ်ႈမိူင်းႁင်းၵူၺ်း ဢၼ်ၼႆႉၶႃႈ ႁဝ်းၶႃႈမီးသုၼ်ႇလႆႈသုၼ်ႇပဵၼ်ႁင်းၶေႃ သုၼ်ႇတႅပ်းတတ်းႁင်းၶေႃၼႆႉၼေႃႈ ႁဝ်းၶႃႈၵေႃႈ ဢမ်ႇလူဝ်ႇလႆႈပၢႆႈၵႂႃႇမိူင်းၼိုင်ႈယဝ်ႉမိူင်းၼိုင်ႈၼႆႉၼေႃႈ ႁဝ်းၶႃႈၵေႃႈ လူဝ်ႇလႆႈမႃးၸွႆႈၵၼ်ၼႆႉၼေႃႈ ပူၵ်းပွင်ဝၢၼ်ႈမိူင်း ၼင်ႇႁိုဝ်မိူင်းတႆးႁဝ်းၶႃႈ တေၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ ႁိူဝ်ႈႁိူင်းပိူင်းသႂ်ၵႂႃႇမိူဝ်းၼႃႈၼၼ်ႉ ႁဝ်းၶႃႈလူဝ်ႇလႆႈဢွၼ်ၶတ်းၸႂ်တႄႉတႄႉဝႃႈဝႃႈသေလႄႈ ၸွင်ႇတေပဵၼ်မႃးလႆႈႁႃႉ။ ၵၢၼ်ဝၢၼ်ႈၵၢၼ်မိူင်းဢၼ်ဝႃႈၼၼ်ႉ သိုၵ်းၸုမ်းလဵဝ်ၵေႃႈႁဵတ်းဢမ်ႇလႆႈၶႃႈ။ ပီႈၼွင်ႉတႆးၶႃႈ ၸုမ်းလဵဝ်ၵေႃႈႁဵတ်းဢမ်ႇလႆႈၶႃႈ။ ၵွပ်ႈႁဝ်းၶႃႈ ၵူႈၵေႃႉၵူႈၵူၼ်း ပီႈၼွင်ႉတႆးၶႃႈ ဢမ်ႇဝႃႈယူႇဝႆႉတီႈလႂ် ဝၢၼ်ႈလႂ်မိူင်းလႂ်ၼႆႉ ႁဝ်းၶႃႈမီးၼႃႈတီႈပုၼ်ႈၽွၼ်း လူဝ်ႇလႆႈမႃးဢွၼ်ၵၼ်ၼႆႉၼေႃႈ တေႃႇသူႈၵႂႃႇၸွမ်းၵၼ်ၶႃႈ။ ဢၼ်ၼႆႉၶႃႈ ၸွႆႈၵၼ်ၵိၼ်ၸွင်ႇဝၢၼ် ၸွႆႈၵၼ်ႁၢမ်ၸွင်ႇမဝ် ၸွႆႈၵၼ်ဢဝ်ၸွင်ႇလႆႈၶႃႈ။ ဢၼ်ၼႆႉၶႃႈ သင်ဝႃႈၶႃႈၸွႆႈၵၼ် မၼ်းၵေႃႈ တေလႆႈယူႇဝၼ်းၼိုင်ႈၼႆႉၼေႃႈ။ သင်ဝႃႈၶႃႈဢမ်ႇၸွႆႈၵၼ်ၼႆၵေႃႈ တေဢမ်ႇလႆႈၶႃႈ။ ပဵၼ်ဝႆႉၸိူင်ႉၼႆၶႃႈ။ ဢေႃႈၶႃႈ လၢႆးၵၢၼ်ပွၵ်ႈတႆးတိုၼ်ႇၵေႃႈ တေယွၼ်းလိုဝ်ႈဝႆႉၵွၼ်ႇၼႆႉၼေႃႈ။ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ၵေႃႈ ၵမ်းလိုၼ်းသုတ်းၼႆႉၼေႃႈ ၵေႃႈယွၼ်း ၸူးပၼ်ၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ တီႈမႃးတိတ်းတၢမ်း ၶျွင်ႈယူႇထုပ်ႉ ၸၢႆးယွတ်ႈၼုမ်ႇၼႆႉၼေႃႈ ႁႂ်ႈလႆႈယူႇလီၵိၼ်ဝၢၼ်ၼႆႉၼေႃႈ ႁႂ်ႈၵၢၼ်ၼႆႉ ၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈမီးငိုၼ်းမီးၶမ်း ၵၼ်ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။